ၽႅၼ်ၵၢၼ်ယၢၼ်ႇသိုၵ်း 1027 ဢၼ်တႄႇမႃးၶိုၼ်း မိူဝ်ႈလိူၼ်ၸုၼ်ႇပူၼ်ႉမႃး ၶၢဝ်းတၢင်း 1 လိူၼ်ၼႆႉ ၵူၼ်းမိူင်းလူႉတၢႆၵႄႈပၢင်တိုၵ်း 128 ၵေႃႉ၊ မၢတ်ႇၸဵပ်းထႅင်ႈ မွၵ်ႈ 170 ၵေႃႉ၊ လင်ႁိူၼ်းလူႉၵွႆ ၸမ်ပၢၵ်ႇ၊ ဝတ်ႉဝႃးၽႃသိုဝ်ႇဢမ်ႇယွမ်း 10 လင်လႄႈ ႁူင်းႁဵၼ်းၸဵတ်းလင် လူႉၵွႆၸွမ်းၼႆ ၸုမ်းသိုၵ်းတဢၢင်း PSLF TNLA ပိုၼ်ၽၢဝ်ႇဝႆႉၼင်ႇၼႆ။ ၶၢဝ်းတၢင်းပၢင်တိုၵ်း 1 လိူၼ် တီႈၼႂ်းၸႄႈဝဵင်းမိူင်းၵုတ်ႈၼႆႉ ၵူၼ်းမိူင်းလူႉတၢႆ 30 ပၢႆ ပဵၼ်ၼၢင်းယိင်းပႅတ်ႇၵေႃႉ ၵူၼ်းၸၢႆး 14 ၵေႃႉလႄႈ လုၵ်ႈဢွၼ်ႇၵဝ်ႈၵေႃႉ၊ မၢတ်ႇၸဵပ်းထႅင်ႈ ၸမ် 60 ၼႂ်းၼၼ်ႉ ပႃးလုၵ်ႈဢွၼ်ႇ 10 ၵေႃႉထႅင်ႈ၊ လင်ႁိူၼ်းလူႉၵွႆ မွၵ်ႈ 30၊ ဝတ်ႉဝႃးၽႃသိုဝ်ႇလူႉၵွႆ သီႇလင် ဝႃႈၼႆ။ ၶၢဝ်းတၢင်းပၢင်တိုၵ်း တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉသမ်ႉ ၵူၼ်းမိူင်းလူႉတၢႆ မွၵ်ႈ 40 ပဵၼ်ၵူၼ်းၸၢႆး 14 ၵေႃႉလႄႈ ၵူၼ်းယိင်း 24 ၵေႃႉ၊ ၼႂ်းၼၼ်ႉ ပႃးၵူၼ်းထဝ်ႈလႄႈ လုၵ်ႈဢွၼ်ႇ၊ မၢတ်ႇၸဵပ်းထႅင်ႈ မွၵ်ႈ 40၊ လင်ႁိူၼ်းလူႉၵွႆ 37 လင်၊ ဝတ်ႉဝႃးၽႃသိုဝ်ႇ သွင်လင်လႄႈ ႁူင်းႁဵၼ်းသွင်လင်ၼႆ သိုၵ်းတဢၢင်း ပိုၼ်ၽၢဝ်ႇဝႆႉၼင်ႇၼႆ။ မိူၼ်ၼႆ ၶၢဝ်းတၢင်းပၢင်တိုၵ်း 1 လိူၼ် တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉသမ်ႉ ၵူၼ်းမိူင်းလူႉတၢႆ မွၵ်ႈ 20 ၵေႃႉ ပဵၼ်ၵူၼ်းၸၢႆး 10 ၵေႃႉလႄႈ ၵူၼ်းယိင်းပႅတ်ႇၵေႃႉ၊ မၢတ်ႇၸဵပ်းထႅင်ႈ သီႇၵေႃႉ၊ လင်ႁိူၼ်းလူႉၵွႆ 10 ပၢႆ၊ ဝတ်ႉဝႃးၽႃသိုဝ်ႇ ၼိုင်ႈလင်လႄႈ ႁူင်းႁဵၼ်းၼိုင်ႈလင်ၵေႃႈ ၸၢၵ်ႇမၢၵ်ႇတိူဝ်ႉလူႉၵွႆ။ ပၢင်တိုၵ်း တီႈၸႄႈဝဵင်းမိူင်းမိၼ်းၼႆႉသမ်ႉ ၵူၼ်းမိူင်းလူႉတၢႆ သၢမ်ၵေႃႉ ပဵၼ်ၵူၼ်းၸၢႆးၵေႃႉၼိုင်ႈလႄႈ ၵူၼ်းယိင်းသွင်ၵေႃႉ၊ မၢတ်ႇၸဵပ်းထႅင်ႈ 12 ၵေႃႉ၊ ႁိူၼ်းႁႃႈလင်လႄႈ ႁူင်းႁဵၼ်းသွင်လင်ၵေႃႈ ၸၢၵ်ႇမၢၵ်ႇတိူဝ်ႉလူႉၵွႆၸွမ်းထႅင်ႈ။ ပၢင်တိုၵ်း တီႈၼႂ်းၸႄႈဝဵင်းလႃႈသဵဝ်ႈၼႆႉသမ်ႉ ၵူၼ်းမိူင်းလူႉတၢႆယူႇ မွၵ်ႈ 40 ပႃးလုၵ်ႈဢွၼ်ႇႁႃႈၵေႃႉ၊ မၢတ်ႇၸဵပ်းထႅင်ႈ မွၵ်ႈ 50၊ ႁိူၼ်းယေး ဝတ်ႉဝႃးၽႃသိုဝ်ႇလႄႈ ႁူင်းႁဵၼ်း လူႉၵွႆထႅင်ႈ ဢမ်ႇယွမ်း 10 လင်။ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈတင်း ၸုမ်းသိုၵ်းဢူၺ်းလီပွတ်းႁွင်ႇ တိုၵ်ႉၶဵင်ႈၶႅင်ၵၢၼ်သိုၵ်း တေႃႇၵၼ်ဝႆႉႁၢဝ်ႈႁႅင်း။ သဵၼ်ႈမၢႆလွင်ႈၵူၼ်းမိူင်းမၢတ်ႇၸဵပ်းလူႉတၢႆလႄႈ လွင်ႈႁိူၼ်းယေး ဝတ်ႉဝႃးၽႃသိုဝ်ႇလူႉၵွႆ ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉ ပဵၼ်ၸုမ်းသိုၵ်းတဢၢင်း PSLF TNLA ၵဵပ်းၶေႃႈမုၼ်း ပိုၼ်ၽၢဝ်ႇဝႆႉၵူၺ်းသေ ယူႇတီႈၸုမ်းႁဝ်းၶႃႈ ဢမ်ႇယိုၼ်ယၼ်လႆႈ။